ဢၼ်မၢၼ်ႈၼႆႉၵေႃႈ ပၼ်ၶႄႇမႃးယူႇၼႂ်းပၢင်ႇလၢႆႇ မႃးတင်ႈတပ်ႉသိုၵ်းတပ်ႉႁိူဝ်းၼႆၶႃႈၼေႃႈ။ ၵမ်းၼႆႉ ဢမေႇရိၵႃႇၼႆႉတင်း ဢမေႇရိၵႃႇၼႆႉၵေႃႈ တႃႇတေၶဝ်ႈမႃးဢုပ်ႇတင်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ ဢၼ်ၼႆႉၵေႃႈ ၸၢင်ႈမႃးယူႇၶႃႈ။ ယွၼ်ႉၼၼ် ၸင်ႇဝႃႈ ၶႄႇၼႆႉ ႁူႉဝႃႈ ငဝ်းလၢႆးၼႆႉ မၼ်းတေလၢမ်းမႃးထိုင်မၼ်း သင်ဝႃႈပဵၼ်ပၢင်တိုၵ်းယႂ်ႇၵၼ်ၼႆႉ မၼ်းပဵၼ်ပၢင်တိုၵ်းလၢမ်းဝူင်းၵႂၢင်ႈ ပဵၼ်ပၢင်တိုၵ်းဝူင်းၵႂၢင်ႈမႃးၼႆႉ မိူင်းတႆး မိူင်းၶၢင် ဢၼ်ၸမ်ၶႄႇတင်းလၢႆၸိူဝ်းၼႆႉ ႁႂ်ႈပဵၼ်လၢတ်ႈၵၼ်ၸူမ်း ၸင်ႇလႆႈဝႃႈ ၶႄႇၼႆႉ ၶတ်းၸႂ်တႃႇတေဢဝ်ၵူၼ်းတီႈမၼ်းဝႆႉၸႂ်တီႈသုတ်းၼၼ်ႉ ႁႂ်ႈယူႇၸွမ်းလႅၼ်လိၼ်ၵူႈတီႈၼေႃႈ။ မိူၼ်ၸိူင်ႉၼင်ႇမိူင်းလႃး မိူင်းလႃးၼႆႉ ၸိုဝ်ႈၼႆႉ တပ်ႉသိုၵ်းတႆးၶႃႈ ၵူၺ်းၵႃႈဝႃႈ ဢၼ်ပဵၼ်ပွင်ၵၢၼ်သိုၵ်းတၢင်းၼႂ်းမၼ်းၼႆႉ သုၼ်ႇယႂ်ႇ မၼ်းတေပဵၼ်ၶႄႇမူတ်းဢႃႉ။ ၸဝ်ႈတိုၼ်းလၢင်းသင်သင် သုၼ်ႇယႂ်ႇ မၼ်းပဵၼ်ၶႄႇမူတ်းဢႃႉၼေႃႈ။ ၵေႃႈၼႂ်းပၢင်သၢင်း ဝႃႈလႆႈထႅင်ႈမႃး လဝ်ႉၵၢႆႇၼႆႉ ပေႃးၶဝ်ၼႂ်းမိူင်းလႃး ပၢင်သၢင်း လဝ်ႉၵၢႆႇ သၢမ်ဢၼ်ၼၼ်ႉ လႆႈၵိၼ်မူတ်းၼႆ မိူင်းတႆးပွတ်းႁွင်ႇ ၶႄႇၼႆႉ တေဢီးမႃး ဢီးမႃး ၵေႃႈဢဝ်ပဵၼ်လၢတ်ႈၵၼ်ၸူမ်းၼေႃႈ ပဵၼ်မိူင်းဢၼ်တႃႇတေ ႁႄႉၵင်ႈၽူႈၶဵၼ် တေဢမ်ႇတၼ်းထိုင်မိူင်းၶႄႇ ႁႂ်ႈမိူင်းႁဝ်းၼႆႉ ႁပ်ႉမိုဝ်းထၢၼ်ႈတၢင်း ဢၼ်ၼႆႉ ၶႄႇဝၢင်းၽႅၼ်ၵၢၼ်လိုၵ်ႉဝႆႉၶႃႈၼေႃႈ။ ယွၼ်ႉမိူၼ်ၸိူင်ႉၼၼ် မၼ်းၸႂ်ႈၵႂၢမ်းၵႃႈ TNLA ၵဝ်ႈၵၢင်ႉႁိမ်မၼ်းၼႆႉ မၼ်းၸႂ်ႈ မၼ်းမီးၶႄႇယူႇတၢင်းလင်မၼ်းၼႆ ဢၼ်ၼႆႉ ၵူၼ်းမိူင်းတႆးႁဝ်းၶႃႈ ဢွၼ်ၵၼ်လဵပ်ႈႁဵၼ်းတူၺ်းၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ တၢင်ႇဝၼ်းႁဝ်းၸၢၵ်ႇႁဝ်းၶႃႈ ၸင်ႇၵွႆႈၶိုၼ်းမႃးလဵပ်ႈႁဵၼ်းထတ်းသၢင်ထႅင်ႈၼေႃႈ။ ပေႃးတေလၢတ်ႈၵႂႃႇတီႈၼႆႈၵေႃႈ သမ်ႉတေယၢဝ်းၶၢဝ်းၵေႃႈ သမ်ႉတေႁိုင် ပီႈၼွင်ႉၶဝ်ၵေႃႈ သမ်ႉလူဝ်ႇႁဵတ်းၵၢၼ်ႁဵတ်းငၢၼ်းၼႆၶႃႈၼေႃႈ။ လွႆလႄႈၶၢင်ၼႆႉ မၼ်းၸႂ်ႈတပႄးၶႄႇၶႃႈၼႆႉ TNLA ၼႆႉ မၼ်းလႆႈၸၢင်ႈၸွႆႈထႅမ်မၼ်းတီႈၶႄႇတႄႉတႄႉၶႃႈၼေႃႈ။ မၼ်း တွၼ်ႈၼင်ႇၵဝ်ႈၵၢင်ႉမႃးမၢင်ႇမၼ်းၼႆႉ TNLA ၶဝ်ၼႆႉ ယွၼ်းတၢင်းၸွႆႈထႅမ်တီႈၶႄႇလၢႆၵမ်းဢႃႉ ၶႄႇၵေႃႈဢမ်ႇၸွႆႈ ၶႄႇၵေႃႈပႆႇဝႃႈႁိုဝ်ၶႃႈၼေႃႈ။ ၵမ်းၼႆႉ ၶၢင်လူးၼႆႉ ၶၢင်ၼႆႉ ယူႇၸမ်ၶႄႇ ၵူၺ်းၵႃႈ ဢဝ်တၢင်းၸွႆႈထႅမ်တႃဝၼ်းတူၵ်း ယွၼ်ႉပိူဝ်ႈၶၢင်ၼႆႉ ပဵၼ်ၶရိတ်ႉယၢၼ်ႇၶႃႈၼေႃႈ။ ဢၼ်ၼၼ်ႉ ပီႈၼွင်ႉၶဝ် ၶဝ်ႈၸႂ်ၽိတ်းဝႃႈ ဢၼ်ဝႃႈၶၢင်ပဵၼ်လုၵ်ႈၼွင်ႉၶႄႇၼၼ်ႉ ဢမ်ႇၸႂ်ႈၶႃႈၼေႃႈ။ ၶၢင်ၼႆႉ မၼ်းပၼ်ႁႅင်း PDF PDF ၼႆႉ ပဵၼ်ၵူၼ်းဢွင်ႇသၢၼ်းသူႉၵျီႇ၊ ဢွင်ႇသၢၼ်းသူႉၵျီႇၼႆႉ ပႆၼႅဝ်းတၢင်းတႃဝၼ်းတူၵ်း တႄႇဝႃႈ မၼ်းမီးယိူဝ်ႈယႆးၵၼ်တီႈၼႆႈယူႇၼႃႇ၊ မၼ်းမီးလွင်ႈၸမ်ၸႂ်ၵၼ်တီႈၼႆႈ။ ၸင်ႇလႆႈဝႃႈ ဝၼ်းမိူဝ်ႈၼႆႉ မိၼ်းဢွင်ႇလႅင်ႇ ၶင်ဢွင်ႇသၢၼ်းသူႉၵျီႇ ဢမ်ႇပၼ်ဢွၵ်ႇၼႆၵေႃႈ ယွၼ်ႉပိူဝ်ႈသင်ၶႃႈ။ ပေႃးဢွင်ႇသၢၼ်းသူႉၵျီႇဢွၵ်ႇမႃး မၼ်းတေလႅၼ်ႈႁႃတၢင်းတႃဝၼ်းတူၵ်း မိူင်းတႆးမိူင်းၼိူဝ် တေႁူၺ်းတႃဝၼ်းတူၵ်း ၶဝ်ႈမႃးၸိမ်ၸွမ်း။ တႄႇဝႃႈ ၶႄႇၵေႃႈ ဢမ်ႇလၢတ်ႈသင်ၸွမ်းမၼ်းမိူဝ်ႈၼႆႉၼေႃႈ။ တႄႇဝႃႈ ဢွင်ႇသၢၼ်းသူႉၵျီႇ ၶၢမ်ႇတၢမ်မၼ်း ဝၼ်းမိူဝ်ႈၼႆႉၵေႃႈ ယွၼ်ႉပိူဝ်ႈ ၶႄႇၼႆႉ တိုၼ်းဝူၼ်ႉဝႃႈ ဢွင်ႇသၢၼ်းသူႉၵျီႇ ပဵၼ်တူဝ်တႅၼ်းတႃဝၼ်းတူၵ်း၊ မိၼ်းဢွင်ႇလႅင်ႇ ပဵၼ်တူဝ်တႅၼ်းသိုၵ်းမၢၼ်ႈ၊ မိၼ်းဢွင်ႇလႅင်ႇ ပဵၼ်တူဝ်တႅၼ်းရတ်ႉသျႃး။ ယွၼ်ႉၼႆ ယွၼ်ႉဝႃႈ တူဝ်ၸိူဝ်းၼႆႉၼႆႉ တေႁဵတ်းႁႂ်ႈရတ်ႉသျႃးၶဝ် ၶႄႇၶဝ် လႆႈၽွၼ်းလီမိူင်းႁဝ်း လႆႈၼမ်ႉလိၼ်ႁိၼ်ၽႃမိူင်းႁဝ်း ဢဝ်လၢတ်ႈ ဢဝ်ၸိုင်ႈမိူင်းၶွင်မိူင်းႁဝ်းၼႆႉ ပဵၼ်ႁူဝ်ႉ ၼင်ႇႁိုဝ်တႃဝၼ်းတူၵ်းၶဝ် တေဢမ်ႇၸၢင်ႈၶဝ်ႈမႃးမီးဢႃႇၼႃႇပႃႇဝႃႇ။ ဢၼ်ၼႆႉ ၶႄႇၶဝ်ၼႆႉ ပိူၼ်ႈဝၢင်းၽႅၼ်ၵၢၼ်မိူင်းၼႆႉ ပိူၼ်ႈဢမ်ႇၸႂ်ႈဝၢင်းဢဝ် 1 ပီ 2 ပီၶႃႈ၊ ပိူၼ်ႈဝၢင်း 10 ပီ 20 ပီလူင်ႈၼႃႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈၼႆ ႁဝ်းၶႃႈ ၸင်ႇၵွႆႈၶိုၼ်းမႃးတေႃႇတႆႇၶႆႈၼႄထႅင်ႈၼႆၶႃႈၼေႃႈ။ ၼမ်ႉၶမ်း မူႇၸေႊ တေႃႇပေႃးထိုင်လႅၼ်လိၼ် ဢၼ်တႆး ဢၼ်ၸပ်းၶႄႇတင်းသဵင်ႈၼႆႉ ပဝ်ႉမၢႆသုင်သုတ်း ၶႄႇၶႂ်ႈၵဝ်ႈၵၢင်ႉၼႆႉ မီးဢႃႇၼႃႇ။ တႄႇဝႃႈ ၵဝ်ႈၵၢင်ႉၼႆႉ ဝၼ်းတၢင်းၼႃႈၼႆႉ တေဢမ်ႇၸႂ်ႈၵူၼ်းၶိူဝ်းၵဝ်ႈၵၢင်ႉလႄႈ ၸၢဝ်းၶိူဝ်းႁၢၼ်ႉၼၼ်ႉၵူၺ်းၼေႃႈ။ ၼႂ်းမိူင်းၶႄႇၼႆႉ ၶႄႇမၵ်းမၼ်ႈ ၸၢဝ်းၶိူဝ်းႁၢၼ်ႉၼႆႉ ပဵၼ်ထီႉၼိုင်ႈ။ ၸၢဝ်းၶိူဝ်းၼႂ်းမိူင်းၶႄႇတင်းသဵင်ႈၼႆႉ မၼ်းတေမီးယူႇမွၵ်ႈ လၢႆပၢၵ်ႇၼေႃႈ ၼပ်ႉၸၢဝ်းၶိူဝ်းမၼ်းၶႃႈၼႃႇ။ ၵူၺ်းၵႃႈ ၸၢဝ်းၶိူဝ်းဢၼ်ဢဵၼ်ႁႅင်းယႂ်ႇတီႈသုတ်းၼႆႉ ပဵၼ်ၸၢဝ်းၶိူဝ်းႁၢၼ်ႉ။ ႁၢၼ်ႉၼႆႉပဵၼ်ၽႂ်လႃႇၼႆ ႁၢၼ်ႉၼႆႉပဵၼ်ၵူဝ်းၵၢင်ႉၵမ်းလဵဝ်ယဝ်ႉၶႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ ၶႄႇသမ်ႉယုၵ်ႉဢဝ်ၸၢဝ်းၶိူဝ်းၵဝ်ႈၵၢင်ႉၼႆႉ ယႂ်ႇတီႈသုတ်းၼႂ်းမိူင်းလုမ်ႈ ၼႂ်းမိူင်းၶႄႇ ဢၼ်ပဵၼ်ၸၢဝ်းၶိူဝ်းတင်းလၢႆၶႃႈၼႃႇ။ ၵူၺ်းၵႃႈ ၼႂ်းၼၼ်ႉ ပႃးဝႆႉၸၢဝ်းၶိူဝ်းတႆး တီႈၶႄႇယုၵ်ႉၸၼ်ႉၶိုၼ်ႈမႃးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ ႁဵတ်းသင်လႄႈ ႁၢၼ်ႉၼႆႉ ၵူႈပွၵ်ႈၼႆႉ ၶဝ်ယၢမ်ႈတေႃႇသူႈတင်းၶႄႇၵၼ်ၼႃႇ တႄႉတႄႉမၼ်းၶႃႈၼႃႇ။ ဝၼ်းမိူဝ်ႈၼႆႉၼႆႉ ၶႄႇၼႆႉ ယုၵ်ႉၸၼ်ႉႁၢၼ်ႉၼႆႉ သုင်လိူဝ်ပိူၼ်ႈမူတ်းၶႃႈ ၼႂ်းမိူင်းၶႄႇၼႃႇ။ ဢၼ်ၼၼ်ႉ ၶႃႈယုၵ်ႉတီႈတႄႉ ႁၢၼ်ႉၼႆႉ မၼ်းပဵၼ်ၵဝ်ႈၵၢင်ႉဢႃႉ ႁဝ်းတေလႆႈပွင်ႇၸႂ်တီႈၼႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တႄႇဝႃႈ ႁၢၼ်ႉၼႆႉ မၼ်းၸႂ်ႈဢၼ်မီးၵမ်ႈၵႃႈ မီးၼႂ်းမိူင်းတႆးၵူၺ်း ဢၼ်မီးဝႆႉၼႂ်းမိူင်းၶႄႇၼႆႉ ၼမ်ႁႅင်းၼႃႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၸင်ႇလႆႈႁႅင်းၵၼ်တီႈၼႆႈလႄႈ ဢၼ်တႃႇတေၵိၼ်ဢဝ်ၽႅၼ်ႇလိၼ်မိူင်းတႆး တင်းတိတ်းၸပ်းၶႄႇၵူႈတီႈတီႈၼၼ်ႉ တၢင်းၼိုင်ႈၼႆႉ ဝႃႉ UWSA ၵိၼ်၊ တၢင်းၼိုင်ႈၼႆႉ ႁၢၼ်ႉ ၼၼ်ႉၵေႃႈ ၵဝ်ႈၵၢင်ႉၼေႃႈ ဢၼ်လဵဝ်ၵၼ် ၵိၼ်။ ဢီးဢဝ် TNLA ၼႆႉ ဢွၵ်ႇမႃး မႃးႁိမ်မၼ်းတင်း SSPP ၼႆႉ SSPP မႃးႁိမ်မၼ်းတင်း RCSS ၼႆႉ ဢၼ်ၼၼ်ႉၵေႃႈ ၶိုၼ်းႁိမ်မၼ်းၶိုၼ်း ဝႃႉၵေႃႈ ၶဝ်ႈမႃးၸွမ်းၼႆၼႆႉ ႁဝ်းတေၶိုၼ်းမႃးႁိမ်မၼ်းၵိၼ်ဢဝ် ၼႂ်းၵၢင်မိူင်း တေႃႇပေႃးထိုင်လႅၼ်လိၼ်ထႆးၼႆႉ တၢင်းပုၼ်ႉၼႆႉ ၶႄႇဝၢင်းၽႅၼ် ဢီးမႃး ဢီးမႃး ၵူၺ်းၵႃႈ ဢဝ်တူဝ်တႅၼ်းသေ ဢီးမႃးၼႆႉ ဢၼ်ၼႆႉ တႆးႁဝ်းၶႃႈ တေလႆႈလဵပ်ႈႁဵၼ်းတူၺ်း တီႈၼႆႈပႃးၽွင်ႈၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ပေႃးဝႃႈတေလၢတ်ႈၵႂႃႇၼႆႉ မၼ်းတေယၢဝ်းတႄႉတႄႉၼေႃႈ။ ၸင်ႇၸၢင်ႈၶိုတ်း ၸင်ႇလိုဝ်ႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ဢၼ်ၼႆႉၵေႃႈ ယိၼ်းၸူမ်းတီႈပီႈၼွင်ႉၶဝ် တွင်ႈထၢမ်မႃးၼႆၶႃႈၵေႃႈ ဢၼ်သပ်းလႅင်းလႆႈ ၶတ်းၸႂ်သပ်းလႅင်းပၼ်ၶႃႈၼေႃႈ။ ပေႃးပီႈၼွင်ႉၶဝ် လႆႈၸႂ်ၵေႃႈ ပၼ်ႁႅင်းၵၼ်ၼႆ၊ ဢမ်ႇလႆႈၸႂ်ၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉသေၵမ်းၶႃႈ၊ မႂ်ႇသုင်ၶႃႈ။